မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ဢွၼ်ႇယိင်းထႆးသွင်ၵေႃႉ ထုၵ်ႇၺႃးၶျေႃးလႅၼ် ႁဵတ်းမႄႈမွၵ်ႇယႃႈ တီႈမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ပိုၼ်ႉတီႈပၢင်ႇလၢႆႇသၢႆး ဢၼ်ယၢမ်ႈႁႅင်ႈလႅင်ႉၶႃႈၼႃႇ ၵေႃႈမီးမႃးမွၵ်ႇႁၢင်ႈလီႁၢင်ႈငၢမ်း ပဵၼ်ထုင်ႉမွၵ်ႇမႆႉၵႂႃႇၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ပိူင်ပဵၼ်ဢၼ်လၢၵ်ႇလၢႆးတႄႉတႄႉ ၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ၼႆႉၵေႃႈ ဢွၼ်ႇယိင်းထႆးသွင်ၵေႃႉ ၺႃးၶျေႃးလႅၼ် ႁဵတ်းမႄႈမွၵ်ႇယႃႈ တီႈမိူင်းႁူမ်ႈတုမ်မျၢၼ်ႇမႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ် ၼၢႆးဢၽိၼူပ်ႉ ဢႃႇယုလႆႈ 59 ပီ တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈ။ လွင်ႈတၢင်းတီႈဢၼ်တီႉၺွပ်းၵုမ်းတူဝ် ၽူႈၸၢႆးၵေႃႉၼႆႉတႄႉၵေႃႈ ဢွၼ်ၼႃႈၼႆႉ မီးလုၵ်ႈဢွၼ်ႇယိင်း ဢႃႇယုဢသၢၵ်ႈ တေမီးယူႇ 13 တေႃႇထိုင် 14 ပီ သွင်ၵေႃႉ ထုၵ်ႇၺႃးၶျေႃးလႅၼ် ႁႂ်ႈၵႂႃႇႁဵတ်းၵၢၼ်ၶၢႆမႄႈမွၵ်ႇယႃႈ ပၼ်ၸၢဝ်းၶႄႇ တီႈသႅင်ႇၶႃႇရႃႇဢူဝ်ႇၵေႇ သႅင်ႇမူၼ်ႈသိူဝ်းတီႈၼိုင်ႈ တၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၼွင်ႉယိင်းဢွၼ်ႇသွင်ၵေႃႉၼႆႉၼႆႉ ထုၵ်ႇတဵၵ်းႁႂ်ႈႁဵတ်းၵၢၼ် တင်ႈတႄႇၶၢဝ်းယၢမ်းၵၢင်ၶမ်ႈ 8 မူင်း တေႃႇပေႃးထိုင်တဵင်ႈၶိုၼ်းၸၢႆႉ တီ 3 ဢမ်ႇၼၼ်ၵေႃႈ 3 မူင်းၵၢင်ၼႂ်ၸဝ်ႉ ႁဵတ်းၼႆၶႃႈဢေႃႈ။ သင်ဝႃႈၶႂ်ႈပွၵ်ႈႁိူၼ်းၼႆၶႃႈၼေႃႈ ၶႂ်ႈပွၵ်ႈၶိုၼ်းႁိူၼ်း ပေႃးဝႃႈၼႆၸိုင် တေလႆႈၸၢႆႇငိုၼ်း ၵႃႈမႂ်ငိုၼ်း ပၼ်တီႈသႅင်ႇလၢၼ်ႉၼၼ်ႉ 8000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ဢၼ်ပဵၼ်ပေႃႈမႄႈပီႈၼွင်ႉၼႆႉၵေႃႈ လႆႈလွႆးငိုၼ်းၵႂႃႇပၼ်တီႈသႅင်ႇလၢၼ်ႉၼၼ်ႉသေ ၽိူဝ်ႇဝႃႈလုၵ်ႈဢွၼ်ႇသွင်ၵေႃႉၶႃႈၼေႃႈ ထုၵ်ႇၺႃးပွႆႇတူဝ်ဢွၵ်ႇမႃး ပွၵ်ႈမႃးထိုင်ႁိူၼ်း ပွၵ်ႈမႃးတီႈၼႂ်းမိူင်းထႆး ၼင်ႇလွတ်ႈၽေးယဝ်ႉၼႆ ဢၼ်ပဵၼ်ပေႃႈမႄႈၼႆႉၵေႃႈ ၸင်ႇလႆႈဢွၼ်ဢဝ် ၼွင်ႉဢွၼ်ႇသွင်ၵေႃႉၼႆႉ ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတႆႇငိူၼ်ႈမႃးၶႃႈၼေႃႈဝႃႈ မီးၽႂ်လႆႈၵဵဝ်ႇၶွင်ႈၽွင်ႈ ၽႂ်လႆႈပဵၼ်ၵူၼ်းၶျေႃးလႅၼ်ဢဝ်ၼွင်ႉဢွၼ်ႇၶဝ်ၵႂႃႇ ႁဵတ်းၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁူႉဝႃႈ ၼၢႆးဢၽိၼူပ်ႉၼႆႉၼႆၼေႃႈ ၵေႃႈမီးဝႆႉ သဵၼ်ႈၸိုဝ်ႈ တီႈပဵၼ်ၵူၼ်းၵေႃႉၼိုင်ႈ ဢၼ်ယူႇၼႂ်းၼႅင်ႈသၢၼ်ၵူၼ်း ၵႃႉၵူၼ်း ၵူၼ်းၸူဝ်းၵူၼ်း ဝႃႈသင်ဝႃႈႁဵတ်းၼႆ။ မိူဝ်ႈလဵဝ် ၽူႈၸၢႆးၵေႃႉၼႆႉၼႆႉၵေႃႈ သွၼ်ႈတူဝ်ဝႆႉယူႇတီႈၼႂ်းၸႄႈတွၼ်ႈတၢၵ်ႇ ႁဵတ်းၼႆၶႃႈဢေႃႈ။ ပိူၼ်ႈၵေႃႈတႆႇငိူၼ်ႈမၼ်းမႃးတိၵ်းတိၵ်းႁေလႄႈ ထိုင်တီႈသမ်ႉပေႃးတီႉၺွပ်းၵုမ်းတူဝ်လႆႈ ႁဵတ်းၼႆ။ ၵူၺ်းၵႃႈဝႃႈ ၼၢႆးဢၽိၼူပ်ႉတႄႉၵေႃႈ ပၢၵ်ႈပႅတ်ႈၼႆၶႃႈဢေႃႈ ဢမ်ႇယွမ်းႁပ်ႉၼၼ်ႉၼႃႇၼႆ လၢတ်ႈဝႃႈမၼ်းၸၢႆးၼႆႉ ဢမ်ႇလႆႈမီးသုၼ်ႇၵဵဝ်ႇၶွင်ႈၸွမ်း ၸုမ်းၸိူဝ်းၼႅင်ႈသၢၼ် ၵူၼ်းၵႃႉၵူၼ်းၸုမ်းၼႆႉ ႁဵတ်းၼႆ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဢမ်ႇယုမ်ႇၼၼ်ႉၼႃႇၼေႃႈ ၵေႃႈလႆႈဢဝ်တူဝ်မၼ်းၸၢႆးသူင်ႇၵႂႃႇတီႈႁူင်းပလိၵ်ႈသေ ၵေႃႈတေတိူဝ်းတွင်ႈထၢမ် ယဝ်ႉၵေႃႈတေ ထတ်းထွင်ထၢမ်ႁႃ ၵူၼ်းတီႈဢၼ်ၵဵဝ်ႇၶွင်ႈသေ ၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ၽႂ်လႆႈတီႈမီးလုၵ်ႈမီးလၢၼ် မီးပီႈမီးၼွင်ႉၼႆၵေႃႈ ယႃႇလိုမ်းလၢတ်ႈလုၵ်ႈလၢင်းလၢၼ် တူဝ်ၸဝ်ႈၵဝ်ႇႁင်းၽႂ်မၼ်းၼႆၶႃႈၼႃႇ။ ဢၼ်ၶႃႈလႆႈႁၼ်တီႈၼႂ်းၶွမ်းမႅၼ်ႉၼႆႉၶႃႈၼႃႇ လႆႈႁၼ်လၢႆၵေႃႉ ပိူၼ်ႈမႃးပၼ်တၢင်းႁၼ်ထိုင် ႁႅဝ်ၵေႃႈပၼ်ၾၢင်ႉၼႆႉ မိူၼ်ၸိူင်ႉၼင်ႇၼႂ်းသိုဝ်ႇတူင်ႇၵူၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈ။ မၼ်းတေမီးၵူၼ်းမၢင်ၵေႃႉ တီႈဢၼ်ၶဝ်တေလႆႈၸႂ်ၸႂ်ၶႃႈၼေႃႈ မိူၼ်ၸိူင်ႉဝႃႈ ၵိၼ် ၸႂ်ႉၸၢႆႇ သိုဝ်ႉ မိူၼ်ၼင်ႇဝႃႈ သိုဝ်ႉၾူၼ်း ၵႃႈၶၼ်ယႂ်ႇ ၵႃႈၶၼ်လူင် သင်သင် ၼႆႁဵတ်းၼႆ ႁႅဝ်ၵေႃႈ ဢမ်ႇသင်ထုၵ်ႇၼႆ မၼ်းႁဵတ်းႁႂ်ႈလုၵ်ႈဢွၼ်ႇၵူၼ်းၼုမ်ႇၼႆႉၶွႆ။ ပေႃးဝႃႈၶွႆယဝ်ႉပုပ်ႉၼႆ ပိူၼ်ႈမႃးၸူဝ်း ၵႂႃႇႁဵတ်းသင်သင်ၼႆ လုၵ်ႈဢွၼ်ႇၼႆႉၵေႃႈ သမ်ႉဝူၼ်ႉဝႃႈ တေလႆႈၵၢၼ် တေလႆႈငိုၼ်း ႁဵတ်းၼႆ ႁႅဝ်ၵေႃႈယုမ်ႇပိူၼ်ႈ ႁႅဝ်ၵေႃႈတႅပ်းတတ်းၵႂႃႇ ႁဵတ်းၼႆၼၼ်ႉၼႃႇ ဢမ်ႇသင်ထုၵ်ႇၵေႃႈ သမ်ႉၸၢင်ႈပဵၼ်ၽေး ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉ ႁႅဝ်ၵေႃႈ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢၵ်ႇလၢၵ်ႇလၢႆးလၢႆးၼႆၶႃႈဢေႃႈ။ လုၵ်ႉတီႈဢၼ်ပဵၼ်ပၢင်ႇလၢႆႇသၢႆးႁႅင်ႈလႅင်ႉ လူင် ႁႅဝ်ၵေႃႈ သမ်ႉမီးမႃး မွၵ်ႇမႆႉႁၢင်ႈလီ ပဵၼ်ထုင်ႉမွၵ်ႇမႆႉၵႂႃႇ ႁဵတ်းၼႆၶႃႈၼႃႇ။ ဢေႃႈၶႃႈ သၽႃႇဝၼႆႉၵေႃႈ မၼ်းၵေႃႈမီးလွင်ႈလႅၵ်ႈလၢႆႈ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈၼေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ AP ၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ ပိူင်ပဵၼ်လၢၵ်ႇလၢႆး ႁႃတူၺ်းယၢပ်ႇ ၼိူဝ်ပိုၼ်ႉပၢင်ႇလၢႆႇသၢႆး ဢႃႇတႃႇၵႃႇမႃႇ တီႈၸိုင်ႈမိူင်းၶျီႇလီႇၼႆၶႃႈ။ ပၢင်ႇလၢႆႇသၢႆးတီႈၼႆႈၼႆႉၼႆ တေလႆႈဝႃႈပဵၼ်ၼိုင်ႈၼႂ်းပၢင်ႇလၢႆႇသၢႆးတီႈဢၼ်ႁႅင်ႈလႅင်ႉလိူဝ်သေပိူၼ်ႈသုတ်း တီႈၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈပၢင်ႇလၢႆႇသၢႆးႁႅင်ႈလႅင်ႉသေၵေႃႈ ပဵၼ်ပၢႆလႅၵ်ႈလၢႆႈ ၼႃႈတႃယဵၼ်းပဵၼ်ထုင်ႉမွၵ်ႇမႆႉလၢႆသီၵႂႃႇ ဝၢႆးလင်သေ ၾူၼ်တူၵ်းလူင်းမႃးၼႆဢေႃႈ။ ၼႂ်းပီ 2025 ၼႆႉၼႆၶႃႈၼႃႇ ဢၼ်တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၵေႃႈလၢတ်ႈဝႃႈ ပဵၼ်ပီၼိုင်ႈ ၼႂ်းပီတီႈဢၼ်မီးၾူၼ်တူၵ်းၼမ် တူၵ်းႁႅင်းလၢႆပွၵ်ႈလၢႆၵမ်း ႁဵတ်းၼႆၼႃႇၼေႃႈ ပဵၼ်တေဝႃႈပဵၼ်ပီတီႈၾူၼ်တူၵ်းမႃးၼမ် ၸိူင်ႉၼႆၶႃႈဢေႃႈ။ တၢင်းၾၢႆႇပၵ်းတႃ ၾၢႆႇလဵပ်ႈႁဵၼ်း ၾၢႆႇႁၵ်ႉသႃတူၼ်ႈမႆႉတူၼ်ႈတွၵ်ႇ သိင်ႇဝႅတ်ႉလွမ်ႉၶဝ်ၼႆႉၵေႃႈလၢတ်ႈဝႃႈ ဢၼ်ပႃႈတႂ်ႈၽိုၼ်လိၼ် ဢၼ်လိၼ်သၢႆးလူင်ၼႆႉၶႃႈၼႃႇ မၼ်းၼႆႉၵေႃႈ တေမီးဝႆႉ သၢႆၸိူဝ်ႉၽၼ်း မႄႈၸိူဝ်ႉၽၼ်း မွၵ်ႇမႆႉၼႆႉ တင်းၼမ်တင်းလၢႆ တေမီးယူႇမွၵ်ႈ 200 သၢႆၸိူဝ်ႉၽၼ်းၸိူဝ်းၼႆႉ ႁဵတ်းၼႆဢေႃႈ။ ပေႃးဝႃႈမိူဝ်ႈလႂ်သေဢမ်ႇဝႃႈ ၾူၼ်တူၵ်းလူင်းမႃးၼႆ မၼ်းၵေႃႈတေႁဵတ်းႁႂ်ႈမွၵ်ႇမႆႉၼႆႉ ၼေႃႇဢွၵ်ႇမႃး ၸိူင်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ မွၵ်ႇမႆႉၼႆႉ ပေႃးဝႃႈမၼ်းမီးၼမ်ႉဢႃႇၼေႃႈ မီးလႆႈၵိၼ်ၼမ်ႉႁေ လိၼ်ၵေႃႈယၢမ်းႁေ လႅတ်ႇသွင်ႇပၼ်ထိုင်သေၼႆ မွၵ်ႇၼႆႉမၼ်းၵေႃႈတေဢွၵ်ႇမႃးၼႆၶႃႈဢေႃႈ။ ၵေႃႈႁၢင်ႈလီႁၢင်ႈငၢမ်းလူင်ဝႆႉၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ မၼ်းလၢၵ်ႇလၢႆးၼႃႇၼႆ ဢၼ်တႄႉမၼ်းၼႆႉ ပေႃးဝႃႈပဵၼ်ပၢင်ႇလၢႆႇသၢႆးၼႆ မၼ်းႁႅင်ႈလႅင်ႉ မၼ်းႁွၼ်ႉ မၼ်းမႆႈၼႃႇ ပိူၼ်ႈၵေႃႈတေဢမ်ႇပေႃးႁၼ်တူၼ်ႈမႆႉမွၵ်ႇမႆႉဢွၵ်ႇမႃးၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇပိုၼ်ႉတီႈတီႈၼႆႈတႄႉၵေႃႈ မီးမွၵ်ႇမႆႉလၢႆသီ ဢမ်ႇဝႃႈတေပဵၼ်သီၶွင်ႇ သီၵမ်ႇ သီလိူင် သီလႅင် သီသွမ်ႇ လႄႈ သီၶၢဝ် လႄႈ ၸိူဝ်းၼႆႉၼႆၶႃႈၼႃႇ ဢွၵ်ႇမႃးႁၢင်ႈလီႁၢင်ႈငၢမ်းလူင်ဝႆႉ သမ်ႉပေႃးတၢၼ်ႇ ပိူၼ်ႈၸၼ်ႁၢင်ႈဢဝ်ယဝ်ႉၼႆၶႃႈ။ ဢိင်ၼိူဝ်ပိူင်ပဵၼ်ဢၼ်ၼႆႉႁေၵေႃႈ ႁဵတ်းႁႂ်ႈမီးၵူၼ်းဢႅဝ်ႇလႄႇၶဝ် တင်းၼမ်တင်းလၢႆ ဢမ်ႇဝႃႈတေပဵၼ်ၵူၼ်းၼႂ်းမိူင်း ၵူၼ်းၼွၵ်ႈမိူင်းလႄႈ ၸိူဝ်းၼႆႉ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇတီႈတၢင်းပွတ်းတွၼ်ႈၼိူဝ်ၶွင်မိူင်းၶျီႇလီႇ ပိူဝ်ႈတႃႇၵႂႃႇတူၺ်းပိူင်ပဵၼ် ႁႃတူၺ်းယၢပ်ႇ မွၵ်ႇမႆႉႁၢင်ႈလီၼႂ်းပွၵ်ႈၵမ်းၼႆႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈႁၢင်ႈလီႁၢင်ႈငၢမ်းတႄႉၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼႃႇ။ ပေႃးဝႃႈပၢင်ႇလၢႆႇသၢႆးၼႆ ႁဝ်းၶႃႈတူၺ်းၼႂ်းၶႅပ်းႁၢင်ႈႁႃႉ တူၺ်းႁၢင်ႈဢႃႉၼႆ မၼ်းၵေႃႈ မိူၼ်ၸိူင်ႉဝႃႈႁၢင်ႈလီၼႃႇ သင်သင်ႁဵတ်းၼႆၶႃႈၼႃႇ။ ၶႃႈႁဝ်းယၢမ်ႈၵႂႃႇတီႈပၢင်ႇလၢႆႇသၢႆးပွၵ်ႈၼိုင်ႈၶႃႈၼေႃႈ ပီႈၼွင်ႉၶႃႈ။ ဢလူဝ်ႇ မၼ်းမႆႈ မႆႈ မႆႈ မႆႈၼႆလႄႈ ၼိူဝ်ႉၼင်ၼႆႉ သမ်ႉပေႃးၶႂ်ႈသႅပ်ႇၶႃႈၼႃႇ။ ၶႃႈၶဝ်ၵႂႃႇၼႆႉ ပဵၼ်ၶၢဝ်းတေႃႇ ပႆႇၸႂ်ႈၶၢဝ်းလိူၼ် 4 လိူၼ် 5 ၼေႃႈ ပဵၼ်လိူၼ်ထီႉ 11 လိူၼ်ထီႉ 11 ၸႂ်ႈဝႃႈ မိူဝ်ႈၽွင်းၼၼ်ႉၼႆႉၶႃႈၼႃႇ မၼ်းႁွၼ်ႉမႆႈၼႃႇ ႁဵတ်းၼႆၼၼ်ႉၶႃႈၼႃႇ။ ပဵၼ်ပၢင်ႇလၢႆႇသၢႆးၶႃႈၼႃႇ။ ဢၼ်ၼႆႉၼႆႉ ပဵၼ်ပၢင်ႇလၢႆႇသၢႆးလူင်ႁေ မၼ်းတေႁွၼ်ႉမႆႈတၢၼ်ႇႁိုဝ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်ပဵၼ်မွၵ်ႇမႆႉၼႆႉၵေႃႈ သမ်ႉဢွၵ်ႇမႃးႁဵတ်းၼႆလႄႈ မၼ်းၵေႃႈႁဵတ်းႁႂ်ႈလၢၵ်ႇလၢႆးၼႃႇ ပိူၼ်ႈၵေႃႈဝႃႈမၼ်းလၢၵ်ႇလၢႆးၼႃႇ ႁဵတ်းၼႆၼေႃႈ။ ႁၢင်ႈလီၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။